မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်းငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉတႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ၸွမ်းဝၢၼ်ႈၸွမ်းသူၼ် ၼႂ်းၸႄႈဝဵင်းသႅၼ်ဝီၼႆႉ တေႁဵတ်းပဵၼ်တီႈလိၼ်တႃႇၽုၵ်ႇသူၼ်ၵူၺ်းၼႆသေ ၸုမ်းသိုၵ်းၵူဝ်းၵၢင်ႉ MNDAA မႃးတဵၵ်းတဵင် ယွၼ်းသိုဝ်ႉယွၼ်းၶၢတ်ႇတီႈလိၼ်ၵူၼ်းမိူင်းတင်းၼမ်။ ၼႂ်းၸႄႈဝဵင်းၼမ်ႉတူႈၼႆႉ ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉသေ ပၼ်ၶႂၢင်ႉႁႂ်ႈၵွမ်ႇပၼီႇမိူင်းၶႄႇမႃးၶုတ်းႁႄႈသေ သူင်ႇၶၢႆၸူးမိူင်းၶႄႇလႄႈ ႁဵတ်းႁႂ်ႈသဵၼ်ႈတၢင်းၼမ်ႉတူႈ လႃႈသဵဝ်ႈ လုၵ်ႉၵွႆတင်းၼမ်။ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၵူၼ်းႁဵတ်းၵၢၼ်ၸႃးၽႅၼ်ႉၶဝ် ၸႅၵ်ႇယႅၵ်ႈပိုၼ်ႉတီႈၵၼ်ဝႆႉသေ မီးၸွတ်ႇဝႆႉလၢႆတီႈယဝ်ႉ ႁဵတ်းၵၢၼ်လွၵ်ႇလႅၼ်ငိုၼ်းဝႆႉတင်းၼမ်။ ၸွမ်းဝၢၼ်ႈၸွမ်းသူၼ် ၼႂ်းၸႄႈဝဵင်းသႅၼ်ဝီၼႆႉ တေႁဵတ်းပဵၼ်တီႈလိၼ်တႃႇၽုၵ်ႇသူၼ်ၵူၺ်းၼႆသေ ၸုမ်းသိုၵ်းၵူဝ်းၵၢင်ႉ MNDAA မႃးတဵၵ်းယွၼ်းသိုဝ်ႉယွၼ်းၶၢတ်ႇတီႈလိၼ်ၵူၼ်းမိူင်းတင်းၼမ်ၼႆၶႃႈ။ ဝႃႈ ဢဝ်လဝ်ႈၵွၼ်းၶႄႇ ၽၢႆႇလင်လဝ်ႈၵွၼ်းၶႄႇၼႆႉ မီးသိုၵ်းၵူဝ်းၵၢင်ႉၼၼ်ႉၼေႃႈ ၶဝ်ၵေႃႈလၢတ်ႈၸဝ်ႈသူၼ် မၢင်တီႈၵေႃႈ ပေႃးဝႃႈၸဝ်ႈသူၼ်ဢမ်ႇၶၢတ်ႇဢမ်ႇၶၢႆၼႆၵေႃႈ ႁမ်ႉယဵၼ်ၵေႃႈ ဢၼ်ဝႃႈၶဝ်ဢထမ်ႇမႃႉတဵၵ်းတဵင်ႁဵတ်းၼႆႉတႄႉ မီးတင်းပၢင်ၶမ်းမိူင်းလီၶႃႈ။ ၶဝ်လႆႈပူႇၵူဝ်ႇယၢၼ်ဝႃႈၼၼ်ၼေႃႈ ဢေႇၵႃႉၼႆႉ မီးပၢၵ်ႇပၢႆၼႆ ၼၼ်ႉတႄႉ ၶၢတ်ႇၵေႃႈၶၢတ်ႇ ဢမ်ႇၶၢတ်ႇၵေႃႈ ၶဝ်ဢဝ်ႁဵတ်းၼၼ်ၵူၺ်းဢေႃႈၼႆ။ ၵေႃႈၶဝ်ဢဝ်တႄႉႁႃႉ တေၶၢတ်ႇဢဝ်ႁႃႉၼႆၵေႃႈ ၶဝ်ၵေႃႈဢမ်ႇပႆႇလၢတ်ႈၶႃႈၼႃႇၼေႃႈ။ ၵေႃႈဢဝ်ၸၢၵ်ႈမႃးထုၺ်ႇမႃးမီးယူႇ တိၵ်းတိၵ်းဢၼ်ၼၼ်ႉၼႆႉ ၵမ်ႈၽွင်ႈၵေႃႈၶၢႆယူႇၶႃႈ။ ၶွင်ၶဝ်မႃးပၼ်ၵႃႈၼႃႇၼေႃႈ ၼိုင်ႈၵႃႈ 300 ၼႆႉဢေႃႈ တင်းတၢင်းၶၢၼ်ၸိူဝ်းၼႆႉ တင်းပၢင်ၼႃးၵေႃႈလႆႈ။ လိၼ်သူၼ်ၵူၼ်းမိူင်းၼႆႉ ပေႃးပဵၼ်ဢွင်ႈတီႈၵွင်းလွႆၼႆၸိုင် တေၶၢတ်ႇ 1 ဢေႇၶလႂ် 200,000၊ ပေႃးပဵၼ်လိၼ်သူၼ်တီႈပၢင်ပဵင်းသမ်ႉ တေၶၢတ်ႇ 1 ဢေႇၶလႂ် 500,000 ၼႆသေ ၵႃႈၶၢတ်ႇတီႈလိၼ်ၸိူဝ်းၼႆႉတႄႉ ဝၢႆးလႆႈၶၢႆဢွၵ်ႇၵူၺ်းၼႂ်းသူၼ် ၸင်ႇတေပၼ်ၶိုၼ်းၼႆၶႃႈ။ ပေႃးဝႃႈၶူဝ်းၵုၼ်ႇၶဝ်ဢွၵ်ႇ 1 ပီၵေႃႈ ၶဝ်တေပၼ်ၼိုင်ႈပွၵ်ႈ တေလႆႈႁဵတ်းၼၼ်ၵႂႃႇ ၵူႈပီၵူႈပီၶႃႈယဝ်ႉ။ ၶၢတ်ႇၵေႃႈ မိူၼ်ၸိူင်ႉဝႃႈ ဢမ်ႇပၼ်ပွၵ်ႈလဵဝ်ၶႃႈ၊ ႁဵတ်းထိုင်တီႈလႂ်ၵေႃႈ ၶဝ်ဢဝ်ထိုင်တီႈၼၼ်ႈၸိူင်ႉၼၼ်ၼေႃႈ။ ဢၼ်မီးၵူၼ်းထဝ်ႈၵေႃႈ လႆႈၵေႃႈ တေၼႃႇယူႇၶႃႈၼေႃႈ။ မၼ်းမိူၼ်ၸိူင်ႉဝႃႈ တေပႂ်ႉၵိၼ်ၵႃႈၶၢတ်ႇ ပဵၼ်ႁူဝ်သိပ်းပီၵေႃႈ မၢင်ၵေႃႉၵေႃႈ တင်းတေဢမ်ႇယူႇထိုင်ၵွၼ်ႇၶႃႈ။ ပုၺ်ၵေႃႈ တေပဵၼ်မူတ်းႁႂ်ႈၵေႃႈ လႅၼ်ၸိူင်ႉၼႆၵေႃႈ ပိူၼ်ႈဢမ်ႇတွင်း ပိူၼ်ႈၵႂႃႇၶတ်းၶၼ်မၼ်းလႆႈၶႃႈလႄႈ ပေႃးၶဝ်ၶႂ်ႈပၼ်ၼေႃႈ ဢၼ်ၼၼ်ႉၼၼ်ႉၼႆၶႃႈၼေႃႈ။ မိူဝ်ႈလဵဝ် ၶူဝ်းၵုၼ်ႇၶဝ်ၵေႃႈ ဢမ်ႇပႆႇဢွၵ်ႇၼႆ။ လိူဝ်ၼၼ်ႉ ၸွမ်းတီႈလိၼ်ၵူၼ်းဝၢၼ်ႈၵမ်ႈၽွင်ႈၵေႃႈ ဢမ်ႇမီးၶေႃႈတူၵ်းလူင်းတၢင်းၽႂ်သေ ၸုမ်းသိုၵ်းၵူဝ်းၵၢင်ႉၶဝ် ႁွင်ႉဢဝ်ၶႄႇၼွၵ်ႈမိူင်း တႃႇမႃးယူႇသဝ်းၸိူဝ်းၼႆႉထႅင်ႈ။ ယွၼ်ႉၼၼ် တႃႇၵူၼ်းဝၢၼ်ႈၶဝ်ၵေႃႈ မီးလွင်ႈယၢပ်ႇၽိုတ်ႇတင်းၼမ်။ ၵမ်းၼႆႉ ၽၢႆႇၸၢၼ်းပၢင်ၼႃး ဝၢၼ်ႈၵဝ်ႇၵုင်းယွင်ႇ ဢၼ်ဝႃႈ ၶဝ်တေဢဝ်ဝၢၼ်ႈၶႄႇၶဝ် မႃးတမ်း 300 လင်ႁိူၼ်းၶဝ်ဢႃႈ။ ၶဝ်ႁၢင်ႈႁႅၼ်း မႄးတႅၵ်ႈပၼ်ႁႄ တဵမ်သူၼ်တဵမ်ႁိူၵ်ႈပိူၼ်ႈ ယႃႇတၢင်းၼႆႉ ၽႂ်တေဢမ်ႇလႆႈႁဵတ်းသင် တေဢမ်ႇလႆႈႁဵတ်းႁိူၼ်းႁဵတ်းသုမ်ႉ တေဢမ်ႇလႆႈႁဵတ်းသူၼ်ၼႆ ၶဝ်ဝႃႈ ပီႈၼွင်ႉပၢင်ၼႃးၶဝ် ၵုင်းယွင်ႇၶဝ် ၸိူဝ်းၼႆႉဝႆႉဢေႃႈၶႃႈ။ လႆႈမႆႈၸႂ်ၶႃႈ တႃႇမိူဝ်းၼႃႈ သႅၼ်းသိုပ်ႇၵွၼ်ႇၼေႃႈ။ တင်ႈတႄႇၶႂ်ႈမီးတီႈပိုင်ႈဢိင်ၼေႃႈ ၵူၺ်းမၼ်းဢမ်ႇၸၢင်ႈႁဵတ်းၼႃႇ မၼ်းပဵၼ်ၽွင်းသိုၵ်းၼႆ ၶဝ်ၵေႃႈဢမ်ႇၸၢင်ႈလၢတ်ႈ ဢမ်ႇၸၢင်ႈႁဵတ်းႁႂ်ႈမဵဝ်းၼႃႇၼေႃႈ။ ဢၼ်သမ်ႉပဵၼ်ၵူၼ်းယိပ်းၵွင်ႈၼႃႇ ဢဝ်တႃႇတေတေႃႇသူႈၶဝ်ၼၼ်ႉ ဢမ်ႇလႆႈၼေႃႈ။ ၼႆႉၵေႃႈ မၼ်းပဵၼ်လွင်ႈယၢပ်ႇၽိုတ်ႇၵူၼ်းမိူင်းဢၼ်ၶႃႈ။ တႃႇဢဝ်လိၼ်ၵူၼ်းမိူင်းမႃးၽုၵ်ႇပဵၼ်သူၼ်ၵူၺ်ႈၼႆႉ ၸုမ်းသိုၵ်းၵူဝ်းၵၢင်ႉ MNDAA တႄႇတင်ႈမႃးမိူဝ်ႈပီ 2025 ဝၢႆးၼၼ်ႉ တဵၵ်းတဵင်ယွၼ်းၶၢတ်ႈတီႈလိၼ်ၵူၼ်းဝၢၼ်ႈၸိူဝ်းၼႆႉမႃး။ ယွၼ်ႉမီးလွင်ႈတဵၵ်းတဵင်လႄႈ ၵူၼ်းဝၢၼ်ႈၵမ်ႈၽွင်ႈ လႆႈၶၢတ်ႈပၼ်တီႈလိၼ်သူၼ်ၸိူဝ်းၼႆႉသေတႃႉ ယၢမ်းလဵဝ်သမ်ႉ ၸုမ်းသိုၵ်းၶဝ် ၶႂ်ႈမႄးၶွၵ်ႈထႅင်ႈလႄႈ တိုၵ်ႉသိုပ်ႇတဵၵ်းတဵင် ယွၼ်းသိုဝ်ႉယွၼ်းၶၢတ်ႈတီႈလိၼ်ၵူၼ်းမိူင်းထႅင်ႈယူႇ။ ၵူၼ်းမိူင်းဝဵင်းသႅၼ်ဝီၼႆႉ ၵမ်ႈၼမ် ၽုၵ်ႇၶဝ်ႈၵၢပ်ႇ ဢွႆႈလႄႈ သွမ်ႈၶဝ်ႈပဵၼ်ပိူင်လူင်။ သင်ၸုမ်းသိုၵ်း MNDAA မႃးၽုၵ်ႇၵူၺ်ႈတဵင်သႂ်ႇတီႈလိၼ်ၸိူဝ်းၼႆႉၸိုင် တႃႇၵူၼ်းဝၢၼ်ႈၶဝ် တေထူပ်းတၢင်းယၢပ်ႇၽိုတ်ႇ တႃႇၽုၵ်ႇသွမ်ႈထႅင်ႈတၢင်ႇမဵဝ်း။ ၵဵဝ်ႇလူၺ်ႈလွင်ႈၼႆႉ ႁဝ်းၶႃႈၵပ်းသိုပ်ႇၸူး ၽူႈမီးပုၼ်ႈၽွၼ်းၸုမ်းသိုၵ်းၵူဝ်းၵၢင်ႉသေတႃႉ ဢမ်ႇမီးလွင်ႈတုမ်ႉတွပ်ႇသင်ၶိုၼ်းၵူၺ်းဢမ်ႇၵႃး လွင်ႈပိုၼ်ၽၢဝ်ႇၸိူဝ်းၼႆႉၵေႃႈ ဢမ်ႇလႆႈႁၼ်မီးဝႆႉသင်။ ၵူၺ်းဢၼ်ၸုမ်းသိုၵ်းၶဝ်ၽုၵ်ႇယူႇယၢမ်းလဵဝ်ၼႆႉ ပဵၼ်လွၵ်းလၢႆးၵၢၼ်ၽုၵ်ႇသွမ်ႈပၢၼ်မႂ်ႇသေ ပဵၼ်မဵဝ်းဢၼ်ၵၢင်းယၢၼ်တၢင်းပဵၼ် တူၼ်ႈယႂ်ႇငၢႆႈ မီးၼမ်ႉတွၼ်းဝႆႉမဵဝ်းၼိုင်ႈလႄႈ ၵူၼ်းမိူင်းၶႄႇၶဝ် ဢိတ်ႇဢွၵ်ႇႁဵတ်းပဵၼ်တၢင်းၵိၼ်ထၢတ်ႈလဵင်ႉၸႂ်လႄႈ ၸႂ်ႉတိုဝ်းၼႂ်းၵၢၼ်ငၢၼ်းတႃႇႁဵတ်းဢွၵ်ႇယႃႈယႃၸိူဝ်းၼႆႉပႃး။ ထႅင်ႈၽၢႆႇၼိုင်ႈၵေႃႈ ၵူၺ်းဢၼ်ၽုၵ်ႇယူႇယၢမ်းလဵဝ်ၼႆႉ တေလႆႈသႂ်ႇၽုၼ်ႇထၢတ်ႈဢၼ်မီးသၢၼ်ၶႄႇမီႇ ယႃႈၶႃႈမႅင်း ယႃႈမွင် ယႃႈသိတ်းမႂ် ယႃႈၶႃႈယိူဝ်ႈၸိူဝ်းၼႆႉတင်းၼမ်လႄႈ ၸၢင်ႈတုမ်ႉတိူဝ်ႉတီႈလိၼ်ၸိူဝ်းၼႆႉပႃးထႅင်ႈၵူၺ်းဢမ်ႇၵႃး တႃႇၶိုၼ်းၽုၵ်ႇသွမ်ႈထႅင်ႈတၢင်ႇမဵဝ်းၵေႃႈ ဢမ်ႇပဵၼ်ၵၢၼ် ၸၢင်ႈႁဵတ်းႁႂ်ႈတူဝ်သတ်းလူႉတၢႆ ၵူၼ်းမိူင်းပိုၼ်ႉတီႈၶဝ်ၵေႃႈ ၸၢင်ႈၸပ်းတၢင်းပဵၼ်ပႃးထႅင်ႈလူးၵွၼ်ႇၼႆ ၽူႈလဵပ်ႈႁဵၼ်းလွင်ႈၽုၵ်ႇသွမ်ႈၶဝ် လၢတ်ႈၼႄဝႆႉၶႃႈဢေႃႈ။ ၼႂ်းၸႄႈဝဵင်းၼမ်ႉတူႈၼႆႉ ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉသေ ပၼ်ၶႂၢင်ႉႁႂ်ႈၵွမ်ႇပၼီႇမိူင်းၶႄႇ မႃးၶုတ်းမေႃႇႁႄႈ ဢမ်ႇသုတ်းဢမ်ႇဝၢႆးသေ သူင်ႇၶၢႆၸူးမိူင်းၶႄႇလႄႈ ႁဵတ်းႁႂ်ႈသဵၼ်ႈတၢင်းၼမ်ႉတူႈ လႃႈသဵဝ်ႈ လူႉၵွႆတင်းၼမ်ၼႆၶႃႈ။ သဵၼ်ႈတၢင်းၼႆႉ လူႉၵွႆၼမ်တႄႉတႄႉၶႃႈဢႃႈ။ မိူၼ်တၢင်းၼႆႉ သဵၼ်ႈတၢင်းၵတ်ႉတလႃႇၵီႇၼႆႉ ႁၼ်ၶႃႈၼႃႇ။ မိူဝ်ႈလဵဝ်ၼႆႉ ဢမ်ႇႁၼ်ၶိုၼ်းဢႃႈ၊ ၶႂ်ႈၶိုၼ်းမိူၼ်တႃႇတီႈမၼ်းၶိုၼ်းႁၼ်ပဵၼ်ၽူၼ်မုၵ်ႉဢႃႈ မူတ်းၶႃႈဢႃႈ။ တၢင်းၵွႆ ယဝ်ႉၵေႃႈ ၵႃးတႅမ်ႇ ႁမ်ႉပၢမ်ႇ တၢင်းၵႂႃႇၵၼ်ၶႃႈဢေႃႈ။ မိူဝ်ႈလဵဝ် သဵၼ်ႈတၢင်းၼႆႉ လုၵ်ႉၵေႃႈလုၵ်ႉႁႅင်း၊ မၢင်တီႈၼႆႉ ၽူၼ်မုၵ်ႉၼႆႉ ပေႃးၶႂ်ႈထူမ်ႈႁူဝ်ၶဝ်ႇၶႃႈဢေႃႈ။ သဵၼ်ႈတၢင်းၼႆႉ လုၵ်ႉလႃႈသဵဝ်ႈၵႂႃႇၼမ်ႉတူႈၼႆႉၶႃႈၼႃႇ။ 2 ၸူဝ်ႈမူင်းတမ်တမ်။ မိူဝ်ႈလဵဝ်ၼႆႉ ပေႃးဝႃႈလုၵ်ႉလႃႈသဵဝ်ႈ တေႃႇထိုင်ဝၢၼ်ႈတၢမ်ၼႆႉ ၵႆႉ 5 ၸူဝ်ႈမူင်းၶႃႈဢေႃႈ။ ယၢမ်းလဵဝ် ယွၼ်ႉသဵၼ်ႈတၢင်းလူႉၵွႆတင်းၼမ်လႄႈ ၵူၼ်းမိူင်းၶဝ် လႆႈၸႂ်ႉတၢင်းလတ်း ၵႂႃႇမႃးၸွမ်းသဵၼ်ႈတၢင်းလွႆ။ တႃႇတေထိုင်ၶၢဝ်းတၢင်းၸဝ်ႈၵဝ်ႇၼၼ်ႉၵေႃႈ လႆႈသဵင်ႈၶၢဝ်းယၢမ်းၸွမ်းသဵၼ်ႈတႃႈသၢႆတၢင်းတင်းၼမ်။ ၼႆႉ ယၢမ်းၼႆႉ ၵႃးဢွၼ်ႇၵေႃႈ ဢမ်ႇၸၢင်ႈၵႂႃႇလႄႈၼေႃႈ၊ ပေႃးၵႂႃႇၵေႃႈ ၵူဝ်ၶမ်ၸွမ်းတၢင်းၵေႃႈ ႁင်းမၼ်းၵွႆၵေႃႈ ႁင်းမၼ်းဢႃႈ။ ပေႃးပဵၼ်ၵႃးဢွၼ်ႇၶၢႆလႄႈ လူႉဝႃႈ တၢင်းတႂ်ႈမၼ်းတေတိူဝ်ႉႁႅင်းဝႃႈ ၸင်ႇဝႃႈ ပေႃးဢမ်ႇၵႂႃႇလီပိူၼ်ႈၼႆ ၵူၼ်းလုၵ်ႉတီႈမၢၼ်ႈၸၢဝ်းမႃးၸိူဝ်းၼၼ်ႉ ၶဝ်ၵေႃႈလႆႈပၼ်ႇမႃးတၢင်းၼမ်ႉတူႈ ၵမ်ႈၼမ်ၶႃႈ ၸဝ်ႈၵမ်းၵႂႃႇသေၵေႃႉၶႃႈ တၢင်းပုၼ်ႉ။ တႃႇၵႃးၵေႃႈၵႃႈ မိူၼ်ၼင်ႇႁဝ်းၵေႃႈ ပေႃးႁပ်ႉၼႆၵေႃႈ ႁဝ်းလူဝ်ႇၵႂႃႇႁပ်ႉမၢၼ်ႈၸၢဝ်း တၢင်းၶိုၼ်းမႃးၼမ်ႉတူႈ ယဝ်ႉၶိုၼ်းပၼ်ႇတၢင်းမိူင်းယဵၼ်ၼေႃႈ။ ၵႃးလူင်ယႂ်ႇႁႅင်းၼႆႉ ၶဝ်ဢမ်ႇပၼ်ၵႂႃႇၵွၼ်ႇၶႃႈၼၼ်ႉ။ ၸၼ်ႉၼႆႉ ၸၼ်ႉဢူႈ ပေႃးတၢင်ႇၶုၼ်တႄႉ ႁွတ်ႈလႆႈလႆႈ ၵမ်ႈၼမ်တႄႉ။ ဝဵင်းၼမ်ႉတူႈၼႆႉ ၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉသေတႃႉ ၸွမ်းသဵၼ်ႈတၢင်းၾၢႆႇၸႄႈဝဵင်းလႃႈသဵဝ်ႈသမ်ႉ ၸုမ်းသိုၵ်းၵူဝ်းၵၢင်ႉ MNDAA ၵုမ်းၵမ်ဝႆႉသေ ပႂ်ႉယွၼ်းငိုၼ်းၵႃႈၸႂ်ႉတိုဝ်းသဵၼ်ႈတၢင်းလႄႈ ၶူဝ်ၸိူဝ်းၼႆႉထႅင်ႈ။ ၵူၺ်းၵႃႈ တႃႇတေမႄးလုမ်းလႃးၶိုၼ်းသဵၼ်ႈတၢင်းၸိူဝ်းၼႆႉတႄႉ ယင်းဢမ်ႇႁၼ်မီးၸုမ်းလႂ်မႃးမႄးပၼ်ၼႆၶႃႈ။ ၶႃႈဝူၼ်ႉမိူဝ်းၼႃႈတႄႉတႄႉ ဢမ်ႇပႆႇလႅပ်ႈမီးၶႃႈ။ ၼႂ်းၽၢႆႇၵူဝ်းၵၢင်ႉၶဝ်ၵၼ်ၼႃႇ ၶဝ်တႅမ်ႈဝႆႉဝႃႈ လၢၼ်းတတႃးၸေးၼႆၶႃႈ။ သမ်ႉၸဵပ်းဝႃႈ ၵမ်းၼႆႉ သမ်ႉႁၼ်ႁဵတ်းၵႃႈလႂ်ၼႆၼႆႉ ပေႃးဢဝ်ဢၼ်ႁဝ်းၶဝ်ၵူၼ်းမိူင်းဝႃႈတႄႉတႄႉ လွင်ႈသဵၼ်ႈတၢင်းသၢႆတၢင်းၼႆႉ ၶႂ်ႈၶဝ်ၶိုၼ်းမႄးပၼ်သဵၼ်ႈတၢင်းသၢႆတၢင်း ဢၼ်လူႉၵႂႃႇၵွႆၵႂႃႇ တီႈၼႂ်းၼႃႈတီႈ ၸုမ်းလႂ်ၵေႃႈယဝ်ႉၼႆၶႃႈၼေႃႈ။ ယွၼ်ႉသဵၼ်ႈတၢင်းလူႉၵွႆလႄႈ ၵူၼ်းမိူင်းၶဝ်ၵႂႃႇမႃးယၢပ်ႇၼႆသေတႃႉ ၼႂ်းၸႄႈဝဵင်းၼမ်ႉတူႈၼႆႉ ၸုမ်းသိုၵ်းတဢၢင်း TNLA တဵၵ်းၸႂ်ႉၵူၼ်းမိူင်းႁဵတ်းဝတ်းဝႂ်လၢႆႇသိၼ်ႇလူတ်ႉၵႃးသေ ၵဵပ်းငိုၼ်းၵႃႈၶွၼ်ႇ ၼိုင်ႈလမ်းလႂ် 300,000 တေႃႇ 500,000 ထႅင်ႈလႄႈ ယိင်ႈၶႅၼ်းႁဵတ်းႁႂ်ႈၵူၼ်းမိူင်းၶဝ် ထူပ်းတၢင်းယၢပ်ႇၽိုတ်ႇလိူဝ်ႁႅင်းၼႆၶႃႈ။ ၼႂ်းမိူင်းတႆး လၢႆတီႈလၢႆဝဵင်းၼႆႉ ၼမ်ႉမၼ်းၸိူဝ်ႉၾႆးၶၢတ်ႇလႄႈ တုမ်ႉတိူဝ်ႉၵၢၼ်ႁႃၵိၼ်လဵင်ႉတွင်ႉၵူၼ်းမိူင်းတင်းၼမ်။ လိူဝ်ၼၼ်ႉ တႃႇၵူၼ်းမိူင်းၸိူဝ်းႁႃၸဝ်ႉၵိၼ်ၶမ်ႈၵေႃႈ ထူပ်းတၢင်းယၢပ်ႇၽိုတ်ႇဝႆႉၼႆၶႃႈ။ လွင်ႈယၢပ်ႇၼႆႉ တီႈဝႃႈၼမ်ႉမၼ်းမႃးတႄႉ မီးလွင်ႈၼၼ်ႉ ၶတ်းၸႂ်ပုတ်ႇ ယႂ်ႇယႂ်ႇလူင်လူင်ယူႇ။ ပေႃးယဝ်ႉၵေႃႈ သႂ်ႇႁႆႈသႂ်ႇသူၼ်ၼႆႉၵေႃႈ မၼ်းၸႂ်ႉတီႇၸႄႇၵမ်ႈၼမ်ၼႆၼႃႇၼေႃႈ။ တေဝႃႈ ၵူၼ်းဝၢၼ်ႈၵူၼ်းသူၼ်ၼႃႇ ၵူၼ်းဝဵင်းၵေႃႈ မၼ်းလႆႈၶၼ်ၸႂ်ၼေႃႈ။ တႃႇမႃးၼႆႉတႄႉ တီႈဝႃႈၼၼ်ႉ မၼ်းမီးဢႃႈတႄႉ ၶႂ်ႈၶၼ်ၸႂ်ဝႆႉၼႆႉ။ ပီႈႁမ်ႉမႆႈၸႂ်ယၢင်ႇၼႆ ဢၼ်ႁဝ်းမိူင်းတူၼ်ၼႆႉတႄႉ ႁပ်ႉသူင်ႇလွၼ်ႉ ၵႂႃႇၵျွင်းၵႂႃႇယၢင်ႇ တၢင်းၼွင်ပႃယဵၼ်ပုၼ်ႉၼၼ်ႉၼႃႇၼေႃႈ။ ပေႃးၼႂ်းၵၢတ်ႇႁေ ၵႃႈႁိူၼ်းၼႆႉတႄႉ ပႆလိၼ်ၵေႃႈလႆႈယူႇ။ ပေႃးဝႃႈၼႆမႃး ပေႃးဝႃႈၼမ်ႉမၼ်းၼႆႉ မီးတၢင်းလူင်ၼၼ်ႉၼႃႇ ႁမ်ႉမႆႈၸႂ် ဢၼ်သိုဝ်ႉဢၼ်ၶၢႆၼႆႉ ပေႃးၵႃးပိူၼ်ႈ ပေႃးၼမ်ႉမၼ်းမီးယဝ်ႉၵေႃႈ ၵႃးပိူၼ်ႈတေဢမ်ႇၵၢမ်ႇမႃး တေသိုဝ်ႉတေၶၢႆယၢင်ႇဢဝ် ႁမ်ႉဝူၼ်ႉႁႂ်ႈၼႆထႅင်ႈဢၼ်ၼႆႉ။ ၼႂ်းမိူင်းတႆး လၢႆတီႈလၢႆဝဵင်းၼႆႉ မိူဝ်ႈၵူႈပွၵ်ႈ လႆႈၶၢႆၼမ်ႉမၼ်းၸိူဝ်ႉၾႆး 1 လီႇတႃႇလႂ် 2,000 ပၢႆၼႆသေတႃႉ ယၢမ်းလဵဝ် ယွၼ်ႉၼမ်ႉမၼ်းၸိူဝ်ႉၾႆးၶၢတ်ႇလႄႈ ၼမ်ႉမၼ်း 1 လီႇတႃႇၼႆႉ လႆႈပၼ်ႁိမ်းၸမ် 5,000 ယဝ်ႉ။ လိူဝ်ၼၼ်ႉ ယွၼ်ႉၶၼ်ၼမ်ႉမၼ်းၵႃႈၶိုၼ်ႈလႄႈ ၶူဝ်းၵုၼ်ႇၼႂ်းမိူင်းတႆးၸိူဝ်းၼႆႉၵေႃႈ ၵႃႈၶိုၼ်ႈၸွမ်း။ မၼ်းၵေႃႈၶိုၼ်ႈဝႆႉ ပဵၼ်ပိုင်းဝႆႉဢႃႈၼေႃႈ၊ ၶိုၼ်ႈလွႆးလွႆး ၶူဝ်းမိူင်းၶႄႇပၼ်ၶဝ်ႈ ၶူဝ်းမိူင်းထႆးပၼ်ၶဝ်ႈၼႆႉ တီႈႁၼ်ၵၼ်လႄႈၵေႃႈ သမ်ႉမႃးတီႈၼႆႉ ဢၼ်ၼၼ်ႉၵေႃႈဝႃႈ ၶၼ်ၸႂ်ၼႆဢႃႈ။ ဢၼ်ၼႆႉဝႃႈ ၶၢတ်ႇၵုၼ်ႇမႃးၶိုၼ်ႈထႅင်ႈဢေႃႈ၊ ၼမ်ႉမၼ်းမႃးတႄႉၼႆႉလႄႈ ၶႅၼ်းၶႅၼ်းဢေႃႈယဝ်ႉ၊ ၶၢတ်ႇၵုၼ်ႇထႅင်ႈဝႆႉ ၶိုၼ်ႈဢဝ်ႁမ်ႉမေႃလူင်း။ ယွၼ်ႉၼမ်ႉမၼ်းၶၢတ်ႇ ၵႃႈၶၼ်ပုင်ႈၶိုၼ်ႈႁႅင်းၼႆသေ ၵႃႈလူတ်ႉၵႃးတႃႇဢွၵ်ႇၶၢဝ်းတၢင်းၸိူဝ်းၼႆႉၵေႃႈ ၵႃႈၶိုၼ်ႈၸွမ်း။ ၶၢဝ်းတၢင်းဝဵင်းတႃႈၶီႈလဵၵ်း ၵႂႃႇၸူးမိူင်းသူႈ တႃႇၵူၼ်းၼိုင်ႈၵေႃႉၼႆႉ လုၵ်ႉတီႈ 200,000 ၶိုၼ်ႈထိုင် 250,000 ယဝ်ႉ။ လိူဝ်ၼၼ်ႉ ၼႂ်းမိူင်းတႆး မၢင်တီႈမၢင်ဝဵင်းၵေႃႈ တတ်းမၵ်းၶၢဝ်းယၢမ်းသေ ၶၢႆပၼ်ၼမ်ႉမၼ်းၵူၺ်းဢမ်ႇၵႃး ၼမ်ႉမၼ်းၸိူဝ်းၼႆႉၵေႃႈ ယင်းၽႄၶၢႆပၼ် ၸွမ်းၼင်ႇဢၼ်မၵ်းမၼ်ႈဝႆႉၵူၺ်းၼႆ ၵူၼ်းႁေႃႈလူတ်ႉၵႃးၶဝ် လၢတ်ႈၼႄဝႆႉၶႃႈဢေႃႈ။ ၸွမ်းဢိူင်ႇၵိုၼ်းတူဝ်လူင် ၼႂ်းၸႄႈဝဵင်းမွၵ်ႇမႆႇၼႆႉ ၸုမ်းပျီႇတူႉၸိတ်ႉပဢူဝ်း PNO ၵုမ်းၵမ်ဝႆႉၶိုၼ်းယဝ်ႉၼႆသေတႃႉ ၵူၼ်းပၢႆႈၽေးသိုၵ်းၶဝ်တႄႉ တိုၵ်ႉထူပ်းတၢင်းယၢပ်ႇ လွင်ႈၶဝ်ႈၼမ်ႉတၢင်းၵိၼ်၊ မၢင်ၸိူဝ်းယင်းပႆႇၸၢင်ႈပွၵ်ႈၶိုၼ်းႁိူၼ်းယေးၼႆၶႃႈ။ တီႈဝၢၼ်ႈၼႃးႁီးၼႆႉ ၵူၼ်းပၢႆႈၽေးသိုၵ်းၶဝ် ပႆမႃးဝႆႉတင်းၼမ်။ တေႃႇထိုင်ဝၼ်းထီႉ 8 လိူၼ်မၢတ်ႉၶျ် ပီ 2026 ၼႆႉ ၵူၼ်းပၢႆႈၽေးႁဵင်ပၢႆ တိုၵ်ႉသွၼ်ႈယူႇဝႆႉ ၸွမ်းႁူင်းႁဵၼ်း ဝတ်ႉဝႃးၽႃသိူဝ်ႇ ၸွမ်းထိူၼ်ႇၸွမ်းလွႆၸိူဝ်းၼႆႉ။ ယၢမ်းလဵဝ် သမ်ႉပဵၼ်ၶၢဝ်းမႆႈထႅင်ႈလႄႈ သဵၼ်ႈတၢင်းတႃႇၵႂႃႇမႃးၵေႃႈ မီးလွင်ႈယၢပ်ႇ၊ ၶဝ်ႈၼမ်ႉတၢင်းၵိၼ်လႄႈ ၼမ်ႉၵိၼ်ၼမ်ႉၸႂ်ႉ တႃႇၵူၼ်းပၢႆႈၽေးၶဝ်ၵေႃႈ ဢမ်ႇပဵင်းပေႃး။ ယွၼ်ႉၼၼ် လုၵ်ႈဢွၼ်ႇလႄႈ ၼၢင်းယိင်းမႄႈပႃးတွင်ႉၶဝ် ဢမ်ႇလႆႈႁပ်ႉတၢင်းၵိၼ်ထၢတ်ႈလဵင်ႉၸႂ်ၵုမ်ႇထူၼ်ႈ။ တင်ႈတႄႇဝၼ်းထီႉ 1 လိူၼ်ၾႅပ်ႇဝႃႇရီႇၼႆႉမႃး သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ၶဝ်ႈလူမ်ႈတိုၵ်း ငဝ်ႈငုၼ်းၸုမ်းသိုၵ်းပူတ်းပွႆႇၸိူဝ်ႉၸၢတ်ႈပဢူဝ်း PNLA ၼႂ်းဝၢၼ်ႈလိၼ်ၽိူၵ်ႇ ဢိူင်ႇၵိူၼ်ႇတူလူင် ၸႄႈဝဵင်းမွၵ်ႇမႆႇၼႆသေ လႆႈပဵၼ်ပၢင်တိုၵ်းၵၼ်ႁၢဝ်ႈႁႅင်း။ ဝၢႆးၼၼ်ႉ ၸုမ်းပျီႇတူႉၸိတ်ႉပဢူဝ်း PNO မႃးၵုမ်းၵမ်ၸွမ်းဢိူင်ႇၵိူၼ်ႇတူလူင် မိူဝ်ႈဝၼ်းထီႉ 14 လိူၼ်ၾႅပ်ႇဝႃႇရီႇ။ ၵူၼ်းဝၢၼ်ႈၵမ်ႈၽွင်ႈၵေႃႈ ဢွၼ်ပွၵ်ႈၶိုၼ်းႁိူၼ်းယေးယဝ်ႉၼႆ ၸုမ်း PNO ၶဝ် ပိုၼ်ၽၢဝ်ႇဝႆႉၶႃႈဢေႃႈ။ ထႅင်ႈၾၢႆႇၼိုင်ႈၵေႃႈ တႃႇၵူၼ်းပၢႆႈၽေးသိုၵ်းၶဝ် တေပွၵ်ႈၶိုၼ်းႁိူၼ်းယေးၼၼ်ႉ ၵူၼ်းမိူင်းၶဝ် တိုၵ်ႉလႆႈမႆႈၸႂ်လွင်ႈႁူမ်ႇလူမ်ႈၵူၺ်းဢမ်ႇၵႃး ၸွမ်းဝၢၼ်ႈပၢင်မၢၵ်ႇ ဢိူင်ႇၵိူၼ်ႇတူလူင်ၼႆႉ ႁိူၼ်းယေးၵူၼ်းဝၢၼ်ႈ ၺႃးၾႆးၽဝ် 20 လင်ပၢႆလႄႈ တေႃႇထိုင်ယၢမ်းလဵဝ် တႃႇတေမိူဝ်းယူႇသဝ်း ပူၵ်းပွင်ၶိုၼ်းႁိူၼ်းယေးၸိူဝ်းၼႆႉၵေႃႈ တိုၵ်ႉမီးလွင်ႈယၢပ်ႇၽိုတ်ႇဝႆႉယူႇၼႆၶႃႈ။ ၼႂ်းၸႄႈဝဵင်းတႃႈၶီႈလဵၵ်းၼႆႉ ၵူၼ်းႁဵတ်းၵၢၼ်ၸႃးၽႅၼ်ႉၶဝ် ၸႅၵ်ႇယႅၵ်ႈပိုၼ်ႉတီႈၵၼ်သေ မီးၸွတ်ႇဝႆႉလၢႆတီႈယဝ်ႉ ႁဵတ်းၵၢၼ်လွၵ်ႇလႅၼ်ငိုၼ်းဝႆႉတင်းၼမ်ၼႆၶႃႈ။ မိူဝ်ႈလဵဝ် ၶဝ်ႁဵတ်းပႅပ်ႇၵႃႈၸႂ်ႉၼေႃႈ၊ ၶဝ်ဢမ်ႇၸႂ်ႈႁဵတ်းတီႈလဵဝ်။ ဢၼ်တီႈၵူၼ်းၼမ်ၼမ်ၼၼ်ႉ မၼ်းတေမီးဢေႇ၊ မႃးတီႈႁူင်းႁႅမ်းၶဝ်ၶျဝ်ႈ ပဵၼ်ဢၼ်ပဵၼ်ဢၼ်ယဝ်ႉ ႁဵတ်းၼိုင်ႈတီႈၵဝ်ႈၵေႃႉ 10 ၵေႃႉ ၼိုင်ႈတီႈၵဝ်ႈၵေႃႉ 10 ၵေႃႉ ၸိူင်ႉၼၼ် မီးတင်းၼမ်။ 10 ၵေႃႉ 20 ၵေႃႉ ဢၼ်ၼၼ်ႉ ယူႇၼႂ်းတီႈဝဵင်းတႃႈၶီႈလဵၵ်း မီးၼမ်ၼႃႇ။ ပဵၼ်ႁိူၼ်းပဵၼ်လင်ယူႇၼႆ ၶဝ်တေၶျဝ်ႈယူႇ ၸွမ်းႁိမ်း ၸမ်ၸမ် တီႈလႆႈသၼ်ယႃးထူဝ်းရသပ်းလီ သၼ်ယႃးၼႅတ်ႉလီလီ ၸိူင်ႉၼၼ် ၶဝ်တေၶျဝ်ႈၸွမ်းၸိူင်ႉၼၼ် ႁဵတ်းၵၼ်။ ဝဵင်းတႃႈၶီႈလဵၵ်းၼႆႉ ပဵၼ်ၼႂ်းထုင်ႉလိၼ်သၢမ်ၸဵင်ႇၶမ်း ဢၼ်မိူင်းမၢၼ်ႈ မိူင်းထႆး မိူင်းလၢဝ်း တိတ်းၸပ်းၵၼ်ဝႆႉဝဵင်းၼိုင်ႈ။ ယွၼ်ႉၼၼ် ၵူၼ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၸႃးၽႅၼ်ႉၶဝ် ၵႆႉလတ်းၶၢမ်ႈလႅၼ်လိၼ် ၶၢႆႉလၢႆႈၵႂႃႇမႃးႁဵတ်းသၢင်ႈၼႃႈၵၢၼ်တႃႇသေႇ။ မိူဝ်ႈဝၼ်းထီႉ 3 လိူၼ်မၢတ်ႉၶျ် ပီ 2026 ၼႆႉၵေႃႈ ၵူၼ်းႁဵတ်းၵၢၼ်ၸႃးၽႅၼ်ႉ ၸိူဝ်းလၵ်ႉၶဝ်ႈမႃးတီႈဝဵင်းတႃႈၶီႈလဵၵ်း ၺႃးတီႉၺွပ်းႁိမ်းၸမ် 400 ၵေႃႉ ပႃးတင်းၶူဝ်းၶွင်ၶိူင်ႈၸႂ်ႉတိုဝ်းၸိူဝ်းၼႆႉၼႆ လႆႈႁၼ်သိုၵ်းမၢၼ်ႈပိုၼ်ၽၢဝ်ႇဝႆႉၶႃႈဢေႃႈ။ ႁေႃႇတႄႇၼၼ်ႉၼႃႇ သမ်ႉမီးၵူၼ်းၶႄႇၶဝ်မႃးယူႇ တႃႈၶီႈလဵၵ်းၼႆႉ ပိူၼ်ႈၵႂၢတ်ႇလၢင်ႉၸႃးၽႅၼ်ႉႁေ ၵေႃႈပိူၼ်ႈၵေႃႈမႃးၺွပ်းၼၼ်ႉၼႃႇ။ တင်းၶွမ်းၶဝ်ၸိူဝ်းၼႆႉႁေ တၢင်ႇၵႃးၵႂႃႇပဵၼ်လၢႆလမ်းၶႃႈဢေႃႈ။ ႁေႃႇတႄႇၼႆႉမၼ်း တၢင်းၼႃႈမၼ်းၼႆႉ မၼ်းတေမႃးမီးၼႂ်းပွၵ်ႉမႄႈၶၢဝ် ၶွင် ဢၼ်ပီႇပီႇသၢႆၺႃႇၼႆႉၼေႃႈ။ တၢင်းလင်မၼ်းသမ်ႉတေပဵၼ်လုမ်းဝႃးယူင်း မၼ်းၸပ်းၵၼ်ဝႆႉဢေႃႈ ၵႂၢင်ႈၼႃႇ။ ယၢမ်းလဵဝ် သိုၵ်းမၢၼ်ႈသမ်ႉ ႁၢင်ႈႁႅၼ်းတႃႇႁွင်ႉပၢင်ၵုမ်သၽႃးယဝ်ႉလႄႈ ၸင်ႇလႆႈတင်ႈလူင်ပွင်ၸိုင်ႈမႂ်ႇယဝ်ႉၼႆ ၵိုင်ႇလီၶဝ်ႈႁႃလၢႆၾၢႆႇလၢႆတၢင်းသေ ၽဵဝ်ႈမူၺ်ႉပႅတ်ႈၸုမ်းၸႃးၽႅၼ်ႉ ႁႂ်ႈပေႃးယူတ်းၸၢင်ႇမူတ်းႁၢႆၼႆၶႃႈ။ မုင်ႈမွင်းဝႆႉ ၽိူဝ်ႇၶဝ်ႁဵတ်းလႆႈၼႆႉ မၼ်းၶႅၼ်းလီဢေႃႈ။ ၽိူဝ်ႇၶဝ်ၸူးၵႂႃႇလႄႈ ၽဵဝ်ႈမူၺ်ႉ ႁႂ်ႈၵႂၢတ်ႇလၢင်ႉလႆႈမူတ်းၼႆႉ ၶႅၼ်းလီဢေႃႈၼေႃႈ။ ၼၼ်ႉလႄႈ ၵေႃႈတၢင်းႁၢင်ႈထိုင်ပီလႄႈ တႄႇဝႃႈ တၢင်းမိူင်းမၢၼ်ႈၼၼ်ႉ ၸုတ်ႇဢွၼ်ႇၼၼ်ႉၼမ်။ ၵွပ်ႈပိူဝ်ႈဝႃႈ ၽႂ်ပဵၼ်ၵူၼ်း ၽႂ်ပဵၼ်ၶႃႈ ဢမ်ႇႁူႉလႄႈ မၼ်းလႆႈတီႈမႃး ၶဝ်ယူႇပဵၼ်ၸုတ်ႇပဵၼ်ၸုတ်ႇ ပႆလႄႈ ၼမ်မႃး ၼမ်မႃး ၼႂ်းမိူင်းတႆး။ ပိူဝ်ႈၼေႃႈ ႁႂ်ႈမၼ်းလီလႆႈ ပိူဝ်ႈၶဝ်ပၢပ်ႇပၢမ်းလႆႈမူတ်း ပိူဝ်ႈၶဝ်ၽဵဝ်ႈလႆႈမူတ်း လႆႈလီၼေႃႈ။ တႃႇတေၽဵဝ်ႈမူၺ်ႉၸုမ်းၸႃးၽႅၼ်ႉ ၼႂ်းမိူင်းတႆးၼႆသေ သိုၵ်းမၢၼ်ႈတင်းၶႃႈႁၢပ်ႇၵၢၼ်ၶဝ် ၵႆႉႁူမ်ႈၵၼ်တီႉၺွပ်း ပိုၼ်ၽၢဝ်ႇဢွၵ်ႇၼႄယူႇသေတႃႉ ၸုမ်းႁဵတ်းၵၢၼ်လွၵ်ႇလႅၼ်ငိုၼ်းၸႃးၽႅၼ်ႉၶဝ် တိုၵ်ႉၵိုတ်းဝႆႉယူႇတင်းၼမ်။ ယၢမ်းလဵဝ် ၾၢႆႇၸၢတ်ႈၸိုင်ႈလုမ်ႈၾႃႉၵေႃႈ မီးလွင်ႈၽဵဝ်ႈမူၺ်ႉယူႇသေတႃႉ ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းမိူင်းမၢၼ်ႈ မိူင်းတႆး တီႈဢၼ်ယၢၼ်ၵႆတင်းၵူၼ်းမိူင်းၸိူဝ်းၼႆႉလႄႈ ၸွမ်းပိုၼ်ႉတီႈလႅၼ်လိၼ်ၸိူဝ်းၼႆႉ ၸုမ်းယိပ်းၵွင်ႈၵၢင်ႇ ပႃးတင်းၸုမ်းပျီႇတူႉၸိတ်ႉၶဝ် ပႂ်ႉဢဝ်ႁူမ်ႇလူမ်ႈၸုမ်းႁဵတ်းၵၢၼ်ၸႃးၽႅၼ်ႉသေ သိုပ်ႇႁဵတ်းၵၢၼ်လွၵ်ႇလႅၼ်ငိုၼ်းဝႆႉယူႇ။ ယွၼ်ႉၼၼ် ဢၼ်သိုၵ်းမၢၼ်ႈလႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၶဝ် တီႉၺွပ်းၸႃးၽႅၼ်ႉၼႆႉ ဢမ်ႇၸႂ်ႈဝႃႈ တေလႆႈႁဵတ်းၼႄႁၢင်ႈၾၢင်မၼ်းၵူၺ်း၊ ထုၵ်ႇလီႁူမ်ႈသၢင်ႈၵၼ်သေ ၽဵဝ်ႈမူၺ်ႉပႅတ်ႈတႄႉတႄႉဝႃႈဝႃႈ ၸင်ႇတေလႆႈၼႆ ၸုမ်းၵူၼ်းၼုမ်ႇၶဝ် လၢတ်ႈၼႄဝႆႉၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈ ထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ ၶျႅၼ်ႇၼႄႇ ၾဵတ်ႉသ်ပုၵ်ႉ ၽဵတ်ႉၶျ် တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။